ၼႂ်းတွၼ်ႈၼႆႉၵေႃႈ ၶႃႈလႆႈႁၼ်မႃး ၶၢဝ်ႇလီသူၼ်ၸႂ် တႃႇသၢမ်ႁူဝ်ၶေႃႈၶႃႈၼႃႇ တေမႃးလူဢၢၼ်ႇၼႄပၼ် ႁႂ်ႈပီႈၼွင်ႉၶဝ် ပေႃးလႆႈႁူႉထွမ်ႇငိၼ်းၵႂႃႇၸွမ်းၵၼ်ၶႃႈဢေႃႈ။ ၶၢဝ်ႇလီသူၼ်ၸႂ် သၢမ်ႁူဝ်ၶေႃႈၼႆႉၵေႃႈ တေပဵၼ်မိူၼ်ၸိူင်ႉၼင်ႇ တပ်ႉသိုၵ်းၵူဝ်းၵၢင်ႉ MNDAA တေႃႉၶူဝ်းဢွၵ်ႇ လၢႆလၢႆပိုၼ်ႉတီႈ ၼႂ်းၸႄႈဝဵင်းလႃႈသဵဝ်ႈသေ လၢမ်းၶၢတ်ႈဝႃႈ ၶဝ်တေထွၼ်သိုၵ်းဢွၵ်ႇ ၸွမ်းၼင်ႇတပ်ႉသိုၵ်းမၢၼ်ႈ တဵၵ်းၸႂ်ႉႁႂ်ႈၶဝ်ထွၼ်ဢွၵ်ႇ ၼႂ်းပိုၼ်ႉတီႈၸႄႈဝဵင်းလႃႈသဵဝ်ႈၸိူဝ်းၼၼ်ႉ ဝႃႈၼင်ႇၼႆ။ လိူဝ်သေၼၼ်ႉၶႃႈ တေမီးတင်းၶၢဝ်ႇ တပ်ႉသိုၵ်းမၢၼ်ႈၶဝ် တဵၵ်းၸႂ်ႉတပ်ႉပႂ်ႉလႅၼ်လိၼ် မိူင်းယၢင်းၽိူၵ်ႇ BGF လႄႈတင်း တပ်ႉပွင်ၽွၼ်းပၢင်တီႇမူဝ်ႇၶရေႇသီႇ မိူင်းယၢင်းၽိူၵ်ႇ DKBA ႁႂ်ႈလၢႆႈပဵၼ်ၶူဝ်းၶဵဝ်ၶႃႈၼႃႇ ႁႂ်ႈလၢႆႈၶူဝ်းသိုၵ်းၼႆႉ ပဵၼ်ၶူဝ်းၶဵဝ်။ လိူဝ်သေၼၼ်ႉၶႃႈ တေမီးတင်းၶၢဝ်ႇ တပ်ႉသိုၵ်းလုၵ်ႉၽိုၼ်ႉ ၼႂ်းတိူင်းပၵူဝ်းၶႃႈၼႃႇ ၼႆႉၵေႃႈ ၼႆႉယိုဝ်းတူၵ်းလႆႈ ၸွင်ႈမိၼ်ၶိူင်ႈၸၢၵ်ႈ တပ်ႉသိုၵ်းမၢၼ်ႈၶဝ် ၼိုင်ႈလမ်း။ တေဢဝ်တင်းၶၢဝ်ႇငၢဝ်းလီသူၼ်ၸႂ်ၸိူဝ်းၼႆႉသေ မႃးလူဢၢၼ်ႇၼႄပၼ် ႁႂ်ႈပီႈၼွင်ႉၶဝ် ပေႃးလႆႈႁူႉထွမ်ႇငိၼ်းၵႂႃႇၸွမ်းၵၼ်ၶႃႈဢေႃႈ။ ဢွၼ်တၢင်းသုတ်းၼႆႉၼႆ သင်ၸိူဝ်ႉဝႃႈ ပီႈၼွင်ႉၶဝ် ပႆႇလႆႈတိတ်းတၢမ်းပၼ်ဝႃႈၼႆၸိုင် ၼင်ႇႁိုဝ်ပီႈၼွင်ႉၶဝ် ပေႃးတေဢမ်ႇလူတ်းႁၢမ်းၶၢဝ်ႇငၢဝ်းၶိုၵ်ႉတွၼ်းၼၼ်ႉ ယွၼ်းတၢင်းႁူမ်ႈမိုဝ်းပီႈၼွင်ႉၶဝ် ၶႅၼ်းတေႃႈၸွႆႈၼဵၵ်းတိတ်းတၢမ်း ၾေႃးလူဝ်းဝႆႉပၼ်သေၵမ်းၶႃႈ။ ဢွၼ်တၢင်းသုတ်းၼႆႉ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇ ၵဵဝ်ႇၵပ်းလူၺ်ႈလွင်ႈဢၼ် သိုၵ်းၵူဝ်းၵၢင်ႉ MNDAA တေႃႉၶူဝ်းဢွၵ်ႇ လၢႆပိုၼ်ႉတီႈ ၼႂ်းၸႄႈဝဵင်းလႃႈသဵဝ်ႈလႄႈ လၢမ်းၶၢတ်ႈဝႃႈ ၶဝ်တေထွၼ်သိုၵ်းဢွၵ်ႇ ၸွမ်းၼင်ႇဢၼ်တပ်ႉသိုၵ်းမၢၼ်ႈ တဵၵ်းၸႂ်ႉႁႂ်ႈၶဝ်ထွၼ်သိုၵ်းဢွၵ်ႇ ဢၼ်ဝႃႈၼၼ်ႉၶႃႈၼေႃႈ။ ၵဵဝ်ႇလူၺ်ႈလွင်ႈၼႆႉၶႃႈ ၽူႈၸမ်ၸႂ် တပ်ႉသိုၵ်းၵူဝ်းၵၢင်ႉ MNDAA ၶဝ်ၵေႃႉၼိုင်ႈ လၢတ်ႈၼႄဝႃႈ မိူဝ်ႈၼႂ်းဝၼ်းထီႉ 22 ဝၼ်း လိူၼ်ထီႉ 11 ပီ 2025 ၼႆႉ လႆႈႁၼ်တင်းတပ်ႉသိုၵ်းၵူဝ်းၵၢင်ႉ MNDAA ၶဝ် ထွႆထွၼ်ဢွၵ်ႇသိုၵ်း ၼႂ်းပိုၼ်ႉတီႈ မိူၼ်ၸိူင်ႉၼင်ႇ တီႈႁူဝ်ယႃႉ ၼမ်ႉပွင်ႈ မႄႈႁၢၼ်ႇ ၼွင်မွၼ် ၼႃးသေႃႉ ၸဵမ်ၸိူဝ်းၼႆႉတႄႉၼႆ လႆႈႁၼ်တင်းတပ်ႉသိုၵ်းၵူဝ်းၵၢင်ႉ MNDAA ၶဝ် တေႃႉၶူဝ်းတေႃႉလဵင်း ၸဵမ်ၸိူဝ်းၼႆႉ ဢွၵ်ႇၵႂႃႇတင်းၼမ် မုင်ႈၼႃႈၵႂႃႇတၢင်းဝဵင်းသႅၼ်ဝီ ဝႃႈၼင်ႇၼႆၶႃႈဢေႃႈ။ ၼႂ်းပိုၼ်ႉတီႈ ၸႄႈဝဵင်းမိူင်းယႆ ၸႄႈဝဵင်းသီႇပေႃႉ ၸႄႈဝဵင်းလႃႈသဵဝ်ႈ ၸဵမ်ၸိူဝ်းၼႆႉၶႃႈၼႃႇ တင်းတပ်ႉသိုၵ်းမၢၼ်ႈၶဝ်ၼႆႉ တုၵ်းယွၼ်းႁႂ်ႈမိူင်းၶႄႇၶဝ် ၸွႆႈထႅမ်မိပ်ႇဢီး ႁႂ်ႈတပ်ႉသိုၵ်းၵူဝ်းၵၢင်ႉ MNDAA ၶဝ် ထွႆထွၼ်သိုၵ်းဢွၵ်ႇ ၽၢႆႇၼႂ်း ၵွၼ်ႇတေထိုင်လိူၵ်ႈတင်ႈ ၼႂ်းပီ 2025 ၼႆႉၶႃႈၼႃႇ။ ဢဝ်ဝႃႈတီႈလိူၵ်ႈတင်ႈၼႆႉၵေႃႈ ၼႂ်းလိူၼ်ထီႉ 12 ၼၼ်ႉၶႃႈၼႃႇၼေႃႈ။ ၸူဝ်ႈၵႃႈပႆႇထိုင် ၼႂ်းပၢင်လိူၵ်ႈတင်ႈ လိူၼ်ထီႉ 12 ၼႂ်းဝၼ်းထီႉ 28 ဝၼ်းၼၼ်ႉၼႆ ၶႂ်ႈတင်းတပ်ႉသိုၵ်းၵူဝ်းၵၢင်ႉ MNDAA ၶဝ် ထွႆထွၼ်သိုၵ်းဢွၵ်ႇ ၼႂ်းပိုၼ်ႉတီႈ သၢမ်ၸႄႈဝဵင်း မိူၼ်ၸိူင်ႉၼင်ႇ ၸႄႈဝဵင်းသီႇပေႃႉ ၸႄႈဝဵင်းလႃႈသဵဝ်ႈ ႁူမ်ႈထိုင်ပႃး ၸႄႈဝဵင်းမိူင်းယႆ ၸဵမ်ၸိူဝ်းၼႆႉၼႆ တၢင်းၽၢႆႇတပ်ႉသိုၵ်းမၢၼ်ႈၶဝ် ၵႂႃႇတုၵ်းယွၼ်းႁႂ်ႈမိူင်းၶႄႇ ၸွႆႈမိပ်ႇဢီး ႁႂ်ႈတပ်ႉသိုၵ်းၵူဝ်းၵၢင်ႉ MNDAA ၶဝ် ထွႆထွၼ်သိုၵ်းဢွၵ်ႇပၼ်ၼၼ်ႉၶႃႈၼႃႇ။ ၸူးၸႂ်တပ်ႉသိုၵ်းမၢၼ်ႈၶဝ်တႄႉၶႃႈၼႃႇ ၶႂ်ႈႁႂ်ႈတပ်ႉသိုၵ်းၵူဝ်းၵၢင်ႉ MNDAA ၶဝ်ၼႆႉ ထွႆထွၼ်ၵႂႃႇ ၵႂႃႇယူႇၼႂ်းပိုၼ်ႉတီႈ မိူၼ်ၸိူင်ႉၼင်ႇ ပၵ်းပိူင်ၸိုင်ႈမိူင်း 2008 ဢၼ်လႆႈတၢမ်းဝၢင်းဝႆႉပၼ်ၶႃႈၼႃႇ မိူၼ်ၸိူင်ႉၼင်ႇ ၸႄႈဝဵင်းလဝ်ႉၵၢႆႇ ၸဵမ်ၸိူဝ်းၼႆႉၶႃႈၼေႃႈ ပဵၼ်ပိုၼ်ႉတီႈတပ်ႉသိုၵ်းၵူဝ်းၵၢင်ႉ MNDAA ၵုမ်းၵမ်ၼၼ်ႉလႄႈ ပဵၼ်ၼႃႈလိၼ်ၽွင်းငမ်းတူဝ်ၵဝ်ႇၵူဝ်းၵၢင်ႉၼၼ်ႉၶႃႈၼႃႇၼေႃႈ။ ၵွပ်ႈၼၼ်လႄႈ တင်းတပ်ႉသိုၵ်းမၢၼ်ႈၶဝ်ၼႆႉၼႆ ၶႂ်ႈဢဝ်လၵ်းမိူင်း 2008 ဝႃႈသေ ၶႂ်ႈမိပ်ႇဢီးႁႂ်ႈတပ်ႉသိုၵ်းၵူဝ်းၵၢင်ႉ MNDAA ၶဝ်ၼႆႉ ထွႆထွၼ်သိုၵ်းဢွၵ်ႇၵႂႃႇၼႆၶႃႈဢေႃႈ။ ၵဵဝ်ႇလူၺ်ႈလွင်ႈၼႆႉၶႃႈ ၵူၼ်းမိူင်းၼမ်ႉပွင်ႈၵေႃႉၼိုင်ႈ လႆႈလၢတ်ႈၼႄဝႃႈ ယၢမ်းတေႃႈလဵဝ် ၼႂ်းဝၼ်းထီႉ 22 ဝၼ်း လိူၼ်ထီႉ 11 ပီ 2025 ၼၼ်ႉ ပႅၵ်ႉသမ်ႉဝႃႈ လႆႈႁၼ်တင်းတပ်ႉသိုၵ်းၵူဝ်းၵၢင်ႉ MNDAA ၶဝ်ၼႆႉ တေႃႉဢဝ်ၶူဝ်းၶွင်ၶဝ် ဢွၵ်ႇၵႂႃႇၼႂ်းပိုၼ်ႉတီႈၼႆႉယဝ်ႉၼႆသေတႃႉ ၵူၺ်းၵႃႈ လုၵ်ႈသိုၵ်းၶဝ် ၵမ်ႈၽွင်ႈၵေႃႈ ယင်းတိုၵ်ႉမီးဝႆႉယူႇၼႆၶႃႈဢေႃႈ။ ၶဝ်ဝႃႈ ဢမ်ႇၼၼ်ၵေႃႈ ၶဝ်တေႃႉၶူဝ်းၶွင်ၶဝ်ဝႆႉ ဢမ်ႇၼၼ် တေႁပ်ႉတိုၵ်းႁိုဝ် ဢမ်ႇၼၼ်ၵေႃႈ တေထွႆၵႂႃႇပၼ်လီလီႁိုဝ် ဢၼ်ဝႃႈၼၼ်ႉတႄႉၵေႃႈ ၶဝ်ၵေႃႈပႆႇလၢမ်းႁူႉလႆႈၶႃႈၼႃႇၼေႃႈ။ ယၢမ်းတေႃႈလဵဝ်ၼႆႉၶႃႈၼႃႇ တပ်ႉသိုၵ်းမၢၼ်ႈၶဝ် လႆႈပိုၼ်ၽၢဝ်ႇ မိူဝ်ႈၼႂ်းဝၼ်းထီႉ 15 ဝၼ်း လိူၼ်ထီႉ 11 ပီ 2025 ၼၼ်ႉဝႃႈ ပၼ်ၶၢဝ်းယၢမ်းတပ်ႉသိုၵ်းၵူဝ်းၵၢင်ႉ ႁႂ်ႈထွႆထွၼ်သိုၵ်းဢွၵ်ႇ ၽၢႆႇၼႂ်းဝၼ်းထီႉ 20 ဝၼ်း လိူၼ်ထီႉ 11 ပီ 2025 ၼႆႉၼႆသေတႃႉ ၵူၺ်းၵႃႈ တင်းသွင်ၽၢႆႇၵေႃႈ တိုၵ်ႉမီးလွင်ႈၶဵင်ႈၶႅင်ၵၼ်ယူႇသေ သဵင်ၵွင်ႈၼႆႉ ပႆႇတႅၵ်ႇၼင်ႇၵဝ်ႇၶႃႈ။ ၵူၺ်းၵႃႈဝႃႈ မိူဝ်ႈၼႂ်းဝၼ်းထီႉ 22 ဝၼ်း လိူၼ်ထီႉ 11 ပီ 2025 ၼႆႉၼႆ လႆႈႁၼ်တင်းတပ်ႉသိုၵ်းၵူဝ်းၵၢင်ႉ MNDAA ၶဝ်လႆႈထွႆ တေႃႉဢဝ်ၶူဝ်းလဵင်း ထွႆဢွၵ်ႇၵႂႃႇ မၢင်ပိုၼ်ႉမၢင်တီႈၵေႃႈ မီးယဝ်ႉ ဝႃႈၼင်ႇၼႆၶႃႈဢေႃႈ။ ပိူင်ပဵၼ်ဢၼ်တပ်ႉသိုၵ်းၵူဝ်းၵၢင်ႉ MNDAA ၶဝ်လႆႈထွႆထွၼ်သိုၵ်းဢွၵ်ႇၵႂႃႇၼႆႉတႄႉၶႃႈၼႃႇ ၵူၼ်းဢၼ်ၸမ်ၸႂ်တပ်ႉသိုၵ်းၵူဝ်းၵၢင်ႉ MNDAA ထႅင်ႈၵေႃႉၼိုင်ႈ သိုပ်ႇလၢတ်ႈၼႄထႅင်ႈဝႃႈ သင်ၸိူဝ်ႉတပ်ႉသိုၵ်းၵူဝ်းၵၢင်ႉ MNDAA ၶဝ်ထွႆထွၼ်သိုၵ်းဢွၵ်ႇယဝ်ႉ ပေႃးၼႆၸိုင် တေၸၢင်ႈမီးပၼ်ႁႃမႃး ၵဵဝ်ႇၵပ်းလူၺ်ႈလွင်ႈဢၼ် လၢဝ်းပၢၼ်ႇမိူင်းၶႄႇၶဝ် ယၢမ်ႈမႃးသိုဝ်ႉတီႈလိၼ်ၸွမ်းၸေးၼႂ်းပိုၼ်ႉတီႈ ယၢမ်ႈမႃးၶၢတ်ႈ ယၢမ်ႈမႃးသိုဝ်ႉတီႈလိၼ်ၸွမ်းၸေးၼႂ်းပိုၼ်ႉတီႈ တပ်ႉသိုၵ်းၵူဝ်းၵၢင်ႉ MNDAA ၶဝ်ၵုမ်းၵမ်ၼၼ်ႉၶႃႈၼႃႇ။ ၵူၺ်းၵႃႈဝႃႈ ဝၢႆးသေတပ်ႉသိုၵ်းမၢၼ်ႈၶဝ်ၵုမ်းၵမ်ၶိုၼ်း ပေႃးၼႆၸိုင် တေၸၢင်ႈမီးပၼ်ႁႃမႃးၶႃႈၼေႃႈ ၵဵဝ်ႇၵပ်းလူၺ်ႈလွင်ႈဢၼ် လၢဝ်းပၢၼ်ႇၶႄႇၶဝ်မႃးသိုဝ်ႉတႄႉ သမ်ႉသိုဝ်ႉတီႈၵူဝ်းၵၢင်ႉၶႃႈၼႃႇၼေႃႈ။ ၽၢႆႇမႄႈသၼ်ယုင်းၵူဝ်းၵၢင်ႉၶဝ်ၵေႃႈ ၵေႃႉထုၵ်ႇပၼ်ၼၼ်ႉၶႃႈၼႃႇ။ ၵူၺ်းၵႃႈဝႃႈ သင်ၸိူဝ်ႉဝႃႈ မႄႈသၼ်ယုင်း ဢၼ်ယူႇၽၢႆႇတႂ်ႈလူင်ပွင်ၸိုင်ႈမိူင်းႁူမ်ႈတုမ်မျၢၼ်ႇမႃႇ ဢမ်ႇပၼ်ၶႂၢင်ႉၼႆ လၢဝ်းပၢၼ်ႇၶႄႇၶဝ်ၸိုင် တေၸၢင်ႈမီးလွင်ႈယၢပ်ႇၸႂ်ၼႆ ဢၼ်ၼႆႉပဵၼ်ၽူႈၸမ်ၸႂ်တပ်ႉသိုၵ်းၵူဝ်းၵၢင်ႉၵေႃႉၼိုင်ႈၵေႃႈ လၢတ်ႈၼႄၸိူင်ႉၼင်ႇၼႆၶႃႈဢေႃႈ။ ၸွမ်းၸေးၼႂ်းပွတ်းသီႇပေႃႉ ၸိူဝ်းၼႆႉတႄႉ ဢမ်ႇပေႃးၵႃႈၶႃႈၼႃႇ။ ၵူၺ်းၵႃႈ တီႈဝဵင်းသႅၼ်ဝီၼၼ်ႉၶႃႈၼေႃႈ ဢၼ်တပ်ႉသိုၵ်းၶႄႇၶဝ်ၼႆႉၼႆ မႃးႁႃၶၢတ်ႈတီႈလိၼ် တွၼ်ႈတႃႇတေပုၵ်ႇၵူၺ်ႈဝႃႈ ပုၵ်ႇပႅၵ်ႇဝႃႈ ၸဵမ်ၸိူဝ်းၼၼ်ႉၶႃႈၼႃႇ။ သင်ၸိူဝ်ႉဝႃႈ တပ်ႉသိုၵ်းမၢၼ်ႈၶဝ် ၶိုၼ်းၵုမ်းၵမ်ယဝ်ႉၼႆ ၵႂႃႇၸႅတ်ႈထတ်းတူၺ်းဝႃႈ ပိုၼ်ႉတီႈၼၼ်ႉၼႆ ၽိတ်းမၢႆမီႈၸိုင်ႈမိူင်း ဢမ်ႇၶဝ်ႈၼႂ်းၶႂၢင်တြႃးမၢႆမီႈၸိုင်ႈမိူင်းၼႆ တပ်ႉသိုၵ်းမၢၼ်ႈၶဝ် တေၸၢင်ႈၶိုၼ်းမႄးသိမ်းလၢႆလၢႆၼၼ်ႉၶႃႈၼႃႇၼေႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈၼႆ လၢဝ်းပၢၼ်ႇၶႄႇၶဝ်ၼႆႉ ယၢမ်းတေႃႈလဵဝ်ၼႆႉ လႆႈဝူၼ်ႉယၢပ်ႇၸႂ်ဝႆႉယဝ်ႉၶႃႈဢေႃႈ။ ၵွပ်ႈပိူဝ်ႈလႆႈႁၼ်လွင်ႈတူင်ႉၼိုင် တပ်ႉသိုၵ်းၵူဝ်းၵၢင်ႉ MNDAA ၶဝ် ဢၼ်ထွၼ်သိုၵ်းၸဵမ်ၸိူဝ်းၼႆႉၶႃႈၼႃႇ။ ၵူၼ်းမိူင်းတီႈဝၢၼ်ႈၼွင်မွၼ်ၵေႃႉၼိုင်ႈ လႆႈလၢတ်ႈၼႄဝႃႈ ဢၼ်ၼႆႉၵေႃႈ ပဵၼ်လွင်ႈလီတႄႉတႄႉၶႃႈဢေႃႈ။ ၶဝ်ဢမ်ႇတိုၵ်းၵၼ်သေ ၶဝ်ထွႆၵႂႃႇၼႆၼႆ ႁဝ်းၵူၼ်းဝၢၼ်ႈၵူၼ်းမိူင်းတႄႉၵေႃႈ ၸူမ်းတႄႉတႄႉၶႃႈ။ ၵွပ်ႈပိူဝ်ႈဝႃႈသင် ၶဝ်ဢမ်ႇတူၵ်းလူင်းၵၼ်လႆႈၼႆ တေၸၢင်ႈမီးပၼ်ႁႃပၢင်တိုၵ်းမႃးၼၼ်ႉၶႃႈၼႃႇ။ သင်ၸိူဝ်ႉဝႃႈ ၶဝ်တိုၵ်းၵၼ်မႃးၼႆၵေႃႈ ၵူၼ်းဢၼ်လူႉသုမ်းတႄႉၵေႃႈ ပဵၼ်ၵူၼ်းမိူင်းၵူၺ်း၊ ၶူဝ်းၶွင်ဢၼ်လူႉသုမ်းၵေႃႈ ပဵၼ်ႁိူၼ်းယေးၵူၼ်းမိူင်းၵူၺ်း။ တွၼ်ႈတႃႇသိုၵ်းၶဝ်တႄႉၼႆ ၶဝ်ၵေႃႈမီးၶူဝ်းတပ်ႉတူဝ်ၶဝ်မႃးၵူၺ်းၼၼ်ႉၶႃႈၼႃႇ။ ၶဝ်ဢမ်ႇလႆႈမီးႁိူၼ်းမီးယေးဝႆႉတီႈၼႆႈလူး၊ ၶဝ်တိုၵ်းၵေႃႈ ၶဝ်သုမ်းၵေႃႈ ၶဝ်ပၢႆႈၵူၺ်း။ ၵူၺ်းၵႃႈဝႃႈ ၵူၼ်းဝၢၼ်ႈၵူၼ်းမိူင်းႁဝ်းၼႆႉ ၶဝ်ဢၼ်လႆႈယၢပ်ႇၸႂ်။ ဢၼ်ၼႆႉၵေႃႈပဵၼ် ၵူၼ်းမိူင်းဝၢၼ်ႈၼွင်မွၼ်ၵေႃႉၼိုင်ႈ လၢတ်ႈၼႄၸိူင်ႉၼင်ႇၼႆၶႃႈဢေႃႈ။ ႁဝ်းၶႃႈၵေႃႈလႆႈႁၼ်မႃးယူႇၶႃႈၼေႃႈ ၼႂ်းၸႄႈဝဵင်းၵျွၵ်ႉမႄး သီႇပေႃႉလႄႈ ၼွင်ၶဵဝ် ၸဵမ်ၸိူဝ်းၼႆႉၶႃႈၼႃႇ တပ်ႉသိုၵ်း ပူတ်းပွႆႇၸိူဝ်ႉၸၢတ်ႈတဢၢင်း TNLA ၶဝ် ဢမ်ႇထွႆပၼ်လီလီၼႆ တင်းတပ်ႉသိုၵ်းမၢၼ်ႈၶဝ်ၵေႃႈ ၸႂ်ႉလၢႆးၽႅၼ်ၵၢၼ်တိုၵ်းၶိုၵ်ႉတွၼ်း ၸႂ်ႉဢဝ်တရူၼ်းဝႃႈ ၸႂ်ႉဢဝ်ႁိူဝ်းမိၼ်ဝႃႈ ၸိူဝ်းၼႆႉၵႂႃႇပွႆႇမၢၵ်ႇသႂ်ႇ ဢၼ်လူႉသုမ်းၼၼ်ႉၵေႃႈ ပဵၼ်ၵူၼ်းမိူင်းၶႃႈၼႃႇ။ ဢၼ်ႁိူၼ်းယေးလႆႈၵွႆ ၸဵမ်ၸိူဝ်းၼႆႉၵေႃႈ ပဵၼ်ႁိူၼ်းယေးၵူၼ်းမိူင်းၼၼ်ႉၶႃႈၼႃႇၼေႃႈ။ ဝၢႆးလိုၼ်းမၼ်းမႃးၵေႃႈ လႆႈၶိုၼ်းမီးဢုပ်ႇၵၼ်သေ တပ်ႉသိုၵ်းပူတ်းပွႆႇၸိူဝ်ႉၸၢတ်ႈတဢၢင်း TNLA ၶဝ်ၼႆႉ သမ်ႉပႆႇလႆႈတူၵ်းလူင်း တေဢဝ်ဝဵင်းမိူင်းမိတ်ႈလႄႈ ဝဵင်းမိူင်းၵုတ်ႈ ယုၵ်ႉဢၢပ်ႈပၼ်တပ်ႉသိုၵ်းမၢၼ်ႈၶဝ်ၶိုၼ်းၼၼ်ႉၶႃႈၼႃႇ။ ၵွပ်ႈၼၼ်လႄႈၼႆ ၵူၼ်းမိူင်းဝၢၼ်ႈၼွင်မွၼ် ၸင်ႇလၢတ်ႈၼႄဝႃႈ သင်ၸိူဝ်ႉဝႃႈ တပ်ႉသိုၵ်းၵူဝ်းၵၢင်ႉ MNDAA ၶဝ် ထွႆထွၼ်ဢွၵ်ႇၵႂႃႇ လူၺ်ႈဢမ်ႇ သဵင်ၵွင်ႈဢမ်ႇတႅၵ်ႇၼႆၼႆ ဢၼ်ၼႆႉၵေႃႈ ပဵၼ်လွင်ႈဢၼ်တပ်ႉသိုၵ်းၵူဝ်းၵၢင်ႉ MNDAA ၶဝ် ႁၼ်ထိုင်ပေႃႈမႄႈၵူၼ်းမိူင်း ႁူမ်ႈထိုင်ပႃး တႅပ်းတတ်းသိၼ်ၸႂ်ထုၵ်ႇယဝ်ႉၼႆ ၵူၼ်းဝၢၼ်ႈၼွင်မွၼ်ၵေႃႉၼိုင်ႈ လၢတ်ႈၼႄၸိူင်ႉၼင်ႇၼႆၶႃႈဢေႃႈ။ လိူဝ်သေၼၼ်ႉၶႃႈ တီႈပၢၵ်ႇႁႃႈလၵ်း ဢၼ်မီးၼႂ်းၸႄႈဝဵင်းမူႇၸေႊၼၼ်ႉၵေႃႈၼႆ တၢင်းၽၢႆႇတပ်ႉသိုၵ်းမၢၼ်ႈၶဝ်ၼႆႉၼႆ ၶဝ်တပ်ႉသိုၵ်းၵူဝ်းၵၢင်ႉ MNDAA ၶဝ် ထွႆထွၼ်သိုၵ်းပႃးၶႃႈဢေႃႈ။ ၵူၺ်းၵႃႈဝႃႈ တီႈပၢၵ်ႇႁႃႈလၵ်းၼႆႉၶႃႈၼႃႇ တေမီးၸုမ်းယိပ်းၵွင်ႈၵၢင်ႇ မိူၼ်ၸိူင်ႉၼင်ႇ တပ်ႉသိုၵ်းၵူဝ်းၵၢင်ႉ MNDAA လႄႈ တင်းတပ်ႉသိုၵ်းရၶႅင်ႇ AA ၼႆႉၵေႃႈ ႁူမ်ႈၵၼ်ၵုမ်းၵမ်ဝႆႉၶႃႈဢေႃႈ။ တၢင်းၽၢႆႇလုၵ်ႈသိုၵ်းတပ်ႉသိုၵ်းရၶႅင်ႇ AA ဢၼ်တူင်ႉၼိုင်ဝႆႉတီႈပၢၵ်ႇႁႃႈလၵ်းၼၼ်ႉ လႆႈလၢတ်ႈၼႄဝႃႈ သင်ၸိူဝ်ႉဝႃႈ တပ်ႉသိုၵ်းၵူဝ်းၵၢင်ႉ MNDAA ၶဝ် ထွႆထွၼ်ဢွၵ်ႇတီႈပၢၵ်ႇႁႃႈလၵ်းၼၼ်ႉၼႆသေတႃႉ ၵူၺ်းၵႃႈဝႃႈ တၢင်းၽၢႆႇတပ်ႉသိုၵ်းရၶႅင်ႇ AA တႄႉၼႆ တေႁပ်ႉတိုၵ်းတပ်ႉသိုၵ်းမၢၼ်ႈၶဝ်ၵႂႃႇ ၸွမ်းၼင်ႇပွင်ပဵၼ်လႆႈၼႆ။ ဢၼ်ၼႆႉပဵၼ်လုၵ်ႈသိုၵ်းတပ်ႉသိုၵ်းရၶႅင်ႇ AA ၶဝ် ဢၼ်ပၵ်းသဝ်းဝႆႉတီႈဝၢၼ်ႈ တီႈပၢၵ်ႇႁႃႈလၵ်းၶႃႈၼႃႇ ၼႆၵေႃႈ လၢတ်ႈၼႄၸိူင်ႉၼင်ႇၼႆၶႃႈဢေႃႈ။ မိူၼ်ၸိူင်ႉၼင်ႇၼၼ်ၵူၺ်းၼင်ႇၵဝ်ႇၶႃႈ တီႈၸႄႈဝဵင်းမူႇၸေႊၼႆႉၶႃႈၼႃႇ မိူဝ်ႈဝၼ်းထီႉ 20 ဝၼ်း လိူၼ်ထီႉ 11 ပီ 2025 ၼႆႉၼႆ တၢင်းၽၢႆႇတပ်ႉသိုၵ်းမၢၼ်ႈၶဝ်ၼႆႉ ၸႂ်ႉႁိူဝ်းမိၼ်မႅင်းမီႈၶႃႈၼႃႇ ၵႂႃႇထႅမ်ႁႅင်းသိုၵ်းၶႃႈၼေႃႈ။ ဢဝ်ၵူၼ်းသိုၵ်းၼႆႉ တၢင်ႇႁိူဝ်းမိၼ်မႅင်းမီႈသေ ၵႂႃႇလူင်းဝႆႉတီႈမူႇၸေႊၼႆႉၵေႃႈ တင်းၼမ်တင်းလၢႆၶႃႈ။ လိူဝ်သေၼၼ်ႉၵေႃႈၼႆ မၢၵ်ႇၵွင်ႈၸိုၼ်းယၢမ်းဝႃႈ ၶိူင်ႈယိပ်းၵွင်ႈၵၢင်ႇဝႃႈ ၸဵမ်ၸိူဝ်းၼႆႉၵေႃႈၼႆ ၵႂႃႇလူင်းဝႆႉတီႈဝဵင်းမူႇၸေႊၼႆႉ တင်းၼမ်တင်းလၢႆၶႃႈဢေႃႈ။ ႁိူဝ်းမိၼ်ၼႆႉ ၶႂ်ႈဝႃႈ ၶိုၼ်ႈၶိုၼ်ႈလူင်းလူင်း တင်းဝၼ်းယဝ်ႉၼႆ ၵူၼ်းမိူင်းဝဵင်းမူႇၸေႊၵေႃႉၼိုင်ႈ လၢတ်ႈၼႄၸိူင်ႉၼင်ႇၼႆၶႃႈ။ တွၼ်ႈတႃႇတပ်ႉသိုၵ်းရၶႅင်ႇ AA တႄႉၶႃႈၼႃႇ ၼႂ်းမိူင်းရၶႅင်ႇၵေႃႈၼႆ မၼ်းတိုၵ်ႉတိုၵ်းၵၼ်တင်းတပ်ႉသိုၵ်းမၢၼ်ႈ ႁၢဝ်ႈႁၢဝ်ႈႁႅင်းႁႅင်းယူႇၼၼ်ႉၶႃႈၼႃႇၼေႃႈ။ ၵူၺ်းၵႃႈဝႃႈ ၼႂ်းမိူင်းတႆးတႄႉၼႆ မၼ်းဢမ်ႇထူဝ်းသိုၵ်းၵႂႃႇတၢင်းလႂ်ယဝ်ႉၶႃႈ။ ႁဝ်းဝႃႈ ၼႂ်းမိူင်းတႆးတႄႉၵေႃႈ တေမီးဢမ်ႇပေႃးၼမ်ၶႃႈၼႃႇ ၵူၼ်းၶဝ်ၵေႃႈ တေမီးဢမ်ႇပူၼ်ႉ 100 200 ၼႆၶႃႈၼႃႇ တူင်ႉၼိုင်ၵႂႃႇမႃး ၼႂ်းမိူင်းတႆးၶႃႈၼေႃႈ။ ၵူၺ်းၵႃႈဝႃႈ ၶဝ်ၵေႃႈလူဝ်ႇလႆႈၵႂႃႇတိုၵ်းတၢင်းမိူင်းရၶႅင်ႇၼၼ်ႉၶႃႈၼႃႇၼေႃႈ။ မိူဝ်ႈၽွင်းပၢင်တိုၵ်း 1027 ပွၵ်ႈၵမ်းၼိုင်ႈ လႄႈ ပွၵ်ႈၵမ်းသွင်ၼႆႉၶႃႈၼႃႇ တပ်ႉၸုမ်းဢူၺ်းလီပွတ်းႁွင်ႇ သၢမ်ၸုမ်း MNDAA၊ AA လႄႈတင်း TNLA ၶႃႈၼေႃႈ လႆႈႁူမ်ႈၵၼ်သေ ပိုတ်ႇပၢင်တိုၵ်းၼၼ်ႉၶႃႈၼႃႇၼေႃႈ။ ၼၼ်ႉၼႆ တပ်ႉသိုၵ်းၵူဝ်းၵၢင်ႉ MNDAA ၶႃႈၼႃႇ တိုၵ်းသိမ်းလႆႈ မိူၼ်ၸိူင်ႉၼင်ႇ ဝဵင်းလႃႈသဵဝ်ႈ၊ ဝဵင်းလဝ်ႉၵၢႆႇ၊ ဝဵင်းၶျိၼ်းသူၺ်ႇႁေႃႇ၊ ဝဵင်းမိူင်းၵူဝ်း၊ ဝဵင်းၽွင်းသႅင်၊ ဝဵင်းၵုင်းၵႅင်းၶႃႈၼႃႇ လႄႈ ဝဵင်းပၢင်လူင်၊ ဝဵင်းၵုၼ်လူင်၊ ဝဵင်းသႅၼ်ဝီ၊ ဝဵင်းတႃႈမူင်းငႄး၊ ဝဵင်းပၢင်သၢႆး ၸဵမ်ၸိူဝ်းၼႆႉတႄႉၼႆ တၢင်းၽၢႆႇတပ်ႉသိုၵ်းၵူဝ်းၵၢင်ႉ MNDAA ၶဝ် ယိုတ်းသိမ်းၵုမ်းၵမ်လႆႈၶႃႈဢေႃႈ။ ၵူၺ်းၵႃႈဝႃႈ ဝဵင်းလႃႈသဵဝ်ႈတႄႉၶႃႈၼႃႇ တပ်ႉသိုၵ်းၵူဝ်းၵၢင်ႉ MNDAA ၶဝ်ၼႆႉၼႆ ထုၵ်ႇတၢင်းမိူင်းၶႄႇၶႃႈၼေႃႈ မိပ်ႇဢီး ၵူႈလွၵ်းၵူႈလၢႆးၶႃႈၼေႃႈ ဢမ်ႇဝႃႈၵၢၼ်ပိၵ်ႉဢိုတ်း သဵၼ်ႈတၢင်းသၢႆတၢင်း ၸဵမ်ၸိူဝ်းၼႆႉၼႆလႄႈ တပ်ႉသိုၵ်းၵူဝ်းၵၢင်ႉ MNDAA ၶဝ် လႆႈၶိုၼ်းမႄး မွပ်ႈဢၢပ်ႈပၼ်တၢမ်ႇတီႈ ၼႂ်းမိုဝ်းသိုၵ်းမၢၼ်ႈၶဝ် လူၺ်ႈသဵင်ၵွင်ႈဢမ်ႇတႅၵ်ႇ မႃးၼႂ်းလိူၼ်ထီႉ 4 ပီ 2025 ၼႆႉၶႃႈဢေႃႈ။ ဢေႃႈၶႃႈ ၼႂ်းတွၼ်ႈၼႆႉၵေႃႈ ပဵၼ်တွၼ်ႈဢၼ်ဝႃႈ တပ်ႉသိုၵ်းၵူဝ်းၵၢင်ႉ MNDAA တေႃႉၶူဝ်းဢွၵ်ႇ လၢႆလၢႆပိုၼ်ႉတီႈ ၼႂ်းၸႄႈဝဵင်းလႃႈသဵဝ်ႈၼႆသေ လၢမ်းၶၢတ်ႈဝႃႈ ၶဝ်တေထွၼ်သိုၵ်းဢွၵ်ႇ ၸွမ်းၼင်ႇတပ်ႉသိုၵ်းမၢၼ်ႈ တဵၵ်းၸႂ်ႉႁႂ်ႈၶဝ်ထွၼ်ဢွၵ်ႇ ဢၼ်ဝႃႈၼၼ်ႉၶႃႈဢေႃႈ။ သိုပ်ႇသေၼႆႉၶႃႈ ႁဝ်းၶႃႈ ၶိုၼ်းမႄးမႃးထွမ်ႇငိၼ်းတူၺ်း ၶၢဝ်ႇၵဵဝ်ႇၵပ်းလူၺ်ႈလွင်ႈ ဢၼ်သိုၵ်းမၢၼ်ႈ တဵၵ်းၸႂ်ႉ တပ်ႉပႂ်ႉလႅၼ်လိၼ်မိူင်းယၢင်းၽိူၵ်ႇ BGF လႄႈတင်း တပ်ႉသိုၵ်းပွင်ၽွၼ်းပၢင် တီႇမူဝ်ႇၶရေႇသီႇမိူင်းယၢင်းၽိူၵ်ႇ DKBA သွင်ၸုမ်းၼႆႉ ႁႂ်ႈလၢႆႈၶူဝ်းသိုၵ်းပဵၼ်ၶူဝ်းၶဵဝ်ၼႆၶႃႈဢေႃႈ။ ၵဵဝ်ႇလူၺ်ႈလွင်ႈၼႆႉၶႃႈ မိူဝ်ႈၼႂ်းဝၼ်းထီႉ 22 ဝၼ်း လိူၼ်ထီႉ 11 ပီ 2025 ၼႆႉ ၽူႈလဵပ်ႈႁဵၼ်းၵၢၼ်သိုၵ်း ၼႂ်းမိူင်းယၢင်းၽိူၵ်ႇၶႃႈၼႃႇ လႆႈလၢတ်ႈဝႃႈ ၼႂ်းလိူၼ်ထီႉ 11 ၼႆႉၶႃႈၼႃႇ လႆႈႁူႉၶၢဝ်ႇဝႃႈ တပ်ႉသိုၵ်းမၢၼ်ႈၶဝ်ၼႆႉ တဵၵ်းၸႂ်ႉႁႂ်ႈ တပ်ႉပႂ်ႉလႅၼ်လိၼ်မိူင်းယၢင်းၽိူၵ်ႇ BGF လႄႈတင်း တပ်ႉသိုၵ်းပွင်ၽွၼ်းပၢင် တီႇမူဝ်ႇၶရေႇသီႇမိူင်းယၢင်းၽိူၵ်ႇ DKBA သွင်ၸုမ်းၼႆႉၶႃႈၼႃႇ ႁႂ်ႈၼုင်ႈၶူဝ်းၶဵဝ် မိူၼ်ၼင်ႇတပ်ႉသိုၵ်းမၢၼ်ႈၶဝ်ၶႃႈဢေႃႈ။ တေဢမ်ႇလႆႈၼုင်ႈၶူဝ်းလၢႆး မိူၼ်ၸိူင်ႉဢၼ်ႁဝ်းဝႃႈမိူဝ်ႈလဵဝ်ၼႆႉ တင်းတပ်ႉသိုၵ်းသွင်ၸုမ်းၼႆႉၶႃႈၼႃႇ ၼုင်ႈၶူဝ်းလၢႆးလၢႆမဵဝ်းၶႃႈၼႃႇ လၢႆပိူင်ၶႃႈၼႃႇၼေႃႈ။ ၵွပ်ႈၼၼ်လႄႈ တၢင်းၽၢႆႇတပ်ႉသိုၵ်းမၢၼ်ႈၶဝ် တဵၵ်းၸႂ်ႉသွင်ၸုမ်းၼႆႉၶႃႈၼႃႇ ၼုင်ႈၶူဝ်းၶဵဝ်လႆႈမဵဝ်းလဵဝ်ၵူၺ်း ဝႃႈၼင်ႇၼႆၶႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈၼႆ သွင်ၸုမ်းၼႆႉၶႃႈၼႃႇ မိူၼ်ၸိူင်ႉၼင်ႇ တပ်ႉသိုၵ်းပႂ်ႉလႅၼ်လိၼ်မိူင်းယၢင်းၽိူၵ်ႇ BGF ႁူမ်ႈထိုင်ပႃးတင်း တပ်ႉသိုၵ်းပွင်ၽွၼ်းပၢင်တီႇမူဝ်ႇၶရေႇသီႇမိူင်းယၢင်းၽိူၵ်ႇ DKBA သွင်ၸုမ်းၼႆႉၵေႃႈၼႆ ဢမ်ႇလႆႈမီးလွင်ႈတွပ်ႇထဵင်သေ ႁၼ်လီၸွမ်းလွင်ႈတေလႆႈ လွင်ႈတေသႂ်ႇၶူဝ်းၶဵဝ်ၼႆႉ မိူၼ်ၵၼ်ၼႆၶႃႈဢေႃႈ။ လိူဝ်သေၼၼ်ႉၶႃႈ ၽူႈဢၼ်လဵပ်ႈႁဵၼ်းၵၢၼ်သိုၵ်းၼႂ်းမိူင်းယၢင်းၽိူၵ်ႇၶဝ် သိုပ်ႇလၢတ်ႈၼႄထႅင်ႈဝႃႈ လွင်ႈဢၼ်တပ်ႉသိုၵ်းမၢၼ်ႈၶဝ် ၸႂ်ႉႁႂ်ႈတင်းတပ်ႉသိုၵ်း BGF လႄႈတင်းတပ်ႉသိုၵ်း DKBA သွင်ၸုမ်းၼႆႉၶႃႈၼႃႇ လႅၵ်ႈလၢႆႈၶူဝ်းႁႂ်ႈပဵၼ်ၶူဝ်းသီၶဵဝ်ၼၼ်ႉၵေႃႈၼႆ လွင်ႈတၢင်းမၼ်းတႄႉ တေမီးမိူၼ်ၸိူင်ႉၼင်ႇ ၼႂ်းမိူင်းယၢင်းၽိူၵ်ႇ ယၢမ်းတေႃႈလဵဝ်ၼႆႉၼႆ ၸုမ်းလုၵ်ႉၽိုၼ်ႉၵေႃႈမီးၼမ်ၼႃႇ။ ၵဵဝ်ႇၵပ်းလူၺ်ႈလွင်ႈၼႆႉၶႃႈ ၽူႈဢၼ်လဵပ်ႈႁဵၼ်းၵၢၼ်သိုၵ်းၼႂ်းမိူင်းယၢင်းၽိူၵ်ႇ သိုပ်ႇလၢတ်ႈၼႄထႅင်ႈဝႃႈ ယၢမ်းတေႃႈလဵဝ်ၼႆႉၼႆ ၼႂ်းမိူင်းယၢင်းၽိူၵ်ႇၼႆႉ မိူၼ်ၸိူင်ႉၼင်ႇ မီးသိုၵ်းလုၵ်ႉၽိုၼ်ႉလၢႆမူႇလၢႆၸုမ်းၶႃႈ ဢၼ်ယင်းတိုၵ်းတေႃးၵၼ်တင်းတပ်ႉသိုၵ်းမၢၼ်ႈၵေႃႈ တေမီးမိူၼ်ၸိူင်ႉၼင်ႇ တပ်ႉသိုၵ်းၽွမ်ႉႁူမ်ႈၸိူဝ်ႉၸၢတ်ႈယၢင်းၽိူၵ်ႇ KNU KNLA ႁူမ်ႈထိုင်ပႃးတင်း PDF ၶဝ်ၸိူဝ်းၼႆႉၶႃႈၼေႃႈ ႁူမ်ႈၵၼ်သေ တိုၵ်းတေႃးၵၼ်တင်းတပ်ႉသိုၵ်းမၢၼ်ႈ။ ၵွပ်ႈပိူဝ်ႈတပ်ႉသိုၵ်းလုၵ်ႉၽိုၼ်ႉၸိူဝ်းၼႆႉ တိုၵ်းတေႃးၵၼ်တင်းတပ်ႉသိုၵ်းမၢၼ်ႈၼႆႉၶႃႈၼႃႇ သမ်ႉသႂ်ႇၶူဝ်းလၢႆးမိူၼ်ၵၼ်ၼႆလႄႈ ယဝ်ႉၵေႃႈ သိုၵ်း DKBA လႄႈတင်း BGF ၼႆႉၵေႃႈ သမ်ႉသႂ်ႇၶူဝ်းလၢႆးမိူၼ်ၵၼ်ၼင်ႇၵွၼ်ႇၶႃႈ။ ၵွပ်ႈၼၼ်လႄႈၼႆ ၼင်ႇႁိုဝ်သၢႆသိုၵ်းမၢၼ်ႈၶဝ်ၼၼ်ႉၼႆ တေထူဝ်းသိုၵ်းလႆႈငၢႆႈငၢႆႈၼၼ်ႉ တေဢမ်ႇလႆႈထၢင်ႇၽိတ်းထၢင်ႇထိူမ်ဝႃႈ ပဵၼ်ၸုမ်းၼၼ်ႉၸုမ်းၼႆႉၼႆၼႆၵေႃႈ ၸင်ႇဝႃႈႁႂ်ႈတင်းသွင်ၸုမ်း ဢၼ်ဢဝ်ငမ်းယဵၼ်ၵၼ်တင်းတပ်ႉသိုၵ်းမၢၼ်ႈ မိူၼ်ၸိူင်ႉၼင်ႇ တပ်ႉသိုၵ်း BGF လႄႈတင်းတပ်ႉသိုၵ်း DKBA ၼႆႉ ႁႂ်ႈလႅၵ်ႈလၢႆႈၶူဝ်းသိုၵ်းပဵၼ်ၶူဝ်းၶဵဝ်ၼႆၶႃႈဢေႃႈ။ ဢၼ်ၼႆႉတႄႉ ပဵၼ်ၽူႈလဵပ်ႈႁဵၼ်းၵၢၼ်သိုၵ်းမိူင်းယၢင်းၽိူၵ်ႇၵေႃႉၼိုင်ႈ လၢတ်ႈၼႄၸိူင်ႉၼင်ႇၼႆၶႃႈ။ ၵွပ်ႈပိူဝ်ႈမီးပိူင်ပဵၼ်ၵိူတ်ႇၶိုၼ်ႈၸိူင်ႉၼႆလႄႈၼႆ ၽူႈဢၼ်ၸမ်ၸႂ်တပ်ႉသိုၵ်း DKBA ၵေႃႉၼိုင်ႈတႄႉ လၢတ်ႈၼႄဝႃႈ လွင်ႈၼႆႉၼႆႉၵေႃႈ မၼ်းဢမ်ႇလၢၵ်ႇလၢႆးသင်ၼင်ႇၵဝ်ႇ။ ၵွပ်ႈဝႃႈ မိူဝ်ႈဢွၼ်တၢင်း မိူဝ်ႈလၢႆပီ မိူဝ်ႈ 10 ပီပူၼ်ႉမႃးၼၼ်ႉၵေႃႈၼႆ တပ်ႉသိုၵ်း DKBA ၼႆႉ ၶူဝ်းသိုၵ်းၵေႃႈပဵၼ်ၶူဝ်းၶဵဝ်မိူၼ်ၵၼ် တိုၵ်ႉႁႃလၢႆႈႁႂ်ႈပဵၼ်ၶူဝ်းလၢႆးမႃးလၢႆပီၵူၺ်းၼႆလႄႈ လွင်ႈဢၼ်တေၶိုၼ်းမႄးၵႂႃႇသႂ်ႇၶူဝ်းၶဵဝ်ၶိုၼ်းၵေႃႈ မၼ်းၵေႃႈဢမ်ႇလၢၵ်ႇလၢႆးသင်ၼႆ။ ဢၼ်ၼႆႉ ၽူႈၸမ်ၸႂ်တပ်ႉသိုၵ်း DKBA ၵေႃႉၼိုင်ႈ လၢတ်ႈၼႄၸိူင်ႉၼင်ႇၼႆၶႃႈဢေႃႈ။ လိူဝ်သေၼၼ်ႉၶႃႈ တင်းတပ်ႉသိုၵ်းမၢၼ်ႈၶဝ်ၼႆႉၵေႃႈၼႆ ယင်းမိပ်ႇဢီးႁႂ်ႈတပ်ႉပႂ်ႉလႅၼ်လိၼ်မိူင်းယၢင်းၽိူၵ်ႇ BGF လႄႈတင်းတပ်ႉပွင်ၽွၼ်းပၢင်တီႇမူဝ်ႇၶရေႇသီႇမိူင်းယၢင်းၽိူၵ်ႇ DKBA သွင်ၸုမ်းၼႆႉၼႆ ႁႂ်ႈၸွႆႈၽဵဝ်ႈမူၺ်ႉ ၸုမ်းလွၵ်ႇလႅၼ်ၵိၼ်ငိုၼ်းတၢင်းဢွၼ်ႊလၢႆႊ တႄႉတႄႉဝႃႈဝႃႈၼႆၶႃႈဢေႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈၼႆ မိူဝ်ႈၼႂ်းဝၼ်းထီႉ 18 ဝၼ်းလိူၼ်ထီႉ 11 ပီ 2025 ၼႆႉၶႃႈၼႃႇ တေႃႇပေႃးမႃးထိုင်ဝၼ်းထီႉ 22 ဝၼ်းလိူၼ်ထီႉ 11 ပီ 2025 ၼႆႉၼႆ တၢင်းၽၢႆႇတပ်ႉသိုၵ်းမၢၼ်ႈ ႁူမ်ႈၵၼ်တင်းတပ်ႉ BGF ၶဝ်ၼႆႉ လႆႈဢွၼ်ၵၼ်ၶဝ်ႈၵူတ်ႇထတ်းၼႂ်းပိုၼ်ႉတီႈ ဝဵင်းၶျူၺ်ႇၵူၵ်ႉၵူဝ်ႇၶႃႈၼႃႇ ၸႄႈဝဵင်းမျႃႉဝတီႇၼၼ်ႉသေ ဢၼ်ၼႆႉၵေႃႈၼႆ တီႉၺွပ်းလႆႈ ၸုမ်းလွၵ်ႇလႅၼ်ၵိၼ်ငိုၼ်းတၢင်းဢွၼ်ႊလၢႆႊ ႁူဝ်ႁဵင်ၵေႃႉမၼ်းၶဝ် ပဵၼ်ၵူၼ်းၼွၵ်ႈမိူင်းၶႃႈၼႃႇ။ မိူဝ်ႈဢွၼ်တၢင်းတႄႉၶႃႈၼႃႇ ဢၼ်ၼႂ်းပိုၼ်ႉတီႈ ဢၼ်တပ်ႉပႂ်ႉလႅၼ်လိၼ်မိူင်းယၢင်းၽိူၵ်ႇ BGF လႄႈတင်းတပ်ႉသိုၵ်း DKBA ၶဝ်ၵုမ်းၵမ်ၼႆႉၼႆ လွင်ႈဢၼ်ၵၢၼ်ၸုမ်းလွၵ်ႇလႅၼ်ၵိၼ်ငိုၼ်းၶဝ် မႃးယူႇထၢင်ႇၵိၼ်သဝ်းတီႈၼႂ်းပိုၼ်ႉတီႈၶဝ်ၼႆႉၶႃႈၼႃႇ ၶဝ်ပၼ်ၶႂၢင်ႉယူႇသေတႃႉ ပဵၼ်ဝႃႈထုၵ်ႇၵူတ်ႇမၢႆၼႂ်းပိုၼ်ႉတီႈၶဝ်ယူႇၼႆသေတႃႉ ၵူၺ်းၵႃႈဝႃႈ ဝၢႆးသေ ၵူႈၸိုင်ႈမိူင်း မိပ်ႇဢီး မိပ်ႇငႅၼ်းႁႂ်ႈၺွပ်းၸုမ်းၵျႃးၽႅၼ်ႉၼႆႉ ပေႃးၼႆၸိုင် တင်းသွင်ၸုမ်းၼႆႉ မိူၼ်ၸိူင်ႉၼင်ႇ တပ်ႉ BGF လႄႈတင်းတပ်ႉ DKBA သွင်ၸုမ်းၼႆႉၵေႃႈ လႆႈဢွၵ်ႇမႃးပၢၵ်ႈထဵင်ဝႃႈ လွင်ႈဢၼ်ၸုမ်းၵျႃးၽႅၼ်ႉမႃးယူႇၼႂ်းၼႃႈတီႈၶဝ်သေ ႁဵတ်းၵၢၼ်ငၢၼ်းၼႆႉၼႆ ဢမ်ႇလႆႈၵဵဝ်ႇၶွင်ႈၵၼ်တင်းၸုမ်းၵျႃးၽႅၼ်ႉသင်သေဢိတ်း ဝႃႈၼင်ႇၼႆ။ လိူဝ်သေၼၼ်ႉ ယင်းသိုပ်ႇလၢတ်ႈၼႄထႅင်ႈဝႃႈ မိူဝ်ႈဢွၼ်တၢင်းတႄႉၼႆ လွင်ႈဢၼ်ၸုမ်းၶႄႇၶဝ်ၸိူဝ်းၼႆႉၶႃႈၼႃႇ မႃးၶၢတ်ႈတီႈလိၼ် မႃးၶၢတ်ႈတီႈယူႇတီႈသဝ်း မႃးႁဵတ်းသၢင်ႈၵၢၼ်ငၢၼ်းၼႂ်းပိုၼ်ႉတီႈၶဝ်ၼႆႉ တင်းၸုမ်းၶႄႇၶဝ်ၵေႃႈ ဢမ်ႇလႆႈတိူင်ႇ ဢမ်ႇလႆႈႁၢႆးငၢၼ်းဝႃႈ တေမႃးႁဵတ်းၵၢၼ်လွၵ်ႇလႅၼ်ၵိၼ်ငိုၼ်း။ ၶဝ်လၢတ်ႈဝႃႈ တေမႃးႁဵတ်းၵိၼ်ၵၢၼ် ဢၼ်ထုၵ်ႇၵူတ်ႇမၢႆၼၼ်ႉၶႃႈၼႃႇၼေႃႈ။ ၵူၺ်းၵႃႈဝႃႈ ယၢမ်းတေႃႈလဵဝ်ၵေႃႈၼႆ လႆႈပဵၼ်ၵၢၼ်လွၵ်ႇလႅၼ်ၵိၼ်ငိုၼ်းတၢင်းဢွၼ်ႊလၢႆႊၵႂႃႇၼႆၼႆၵေႃႈ တၢင်းၽၢႆႇတပ်ႉပႂ်ႉလႅၼ်လိၼ်မိူင်းယၢင်းၽိူၵ်ႇ BGF လႄႈတင်းတပ်ႉ DKBA ၼႆၼႆ သွင်ၸုမ်းၼႆႉၵေႃႈ ဢမ်ႇလႆႈမီးလွင်ႈၵဵဝ်ႇၶွင်ႈၵၼ်ၸွမ်း ဢမ်ႇလႆႈမီးလွင်ႈၵဵဝ်ႇၶွင်ႈသင်ၵၼ် တၢင်းၵၢၼ်လွၵ်ႇလႅၼ်ၵိၼ်ငိုၼ်းၼႆၼႆ တင်းသွင်ၸုမ်းၼႆႉၵေႃႈ ဢမ်ႇလႆႈၵဵဝ်ႇၶွင်ႈသင်သေမဵဝ်းၼႆၶႃႈဢေႃႈ။ မိူၼ်ၼင်ႇၼၼ်ၵူၺ်းၼင်ႇၵဝ်ႇၶႃႈ မိူဝ်ႈၼႂ်းဝၼ်းထီႉ 12 ဝၼ်း လိူၼ်ထီႉ 11 ပီ 2025 ၼၼ်ႉၼႆ လူင်ပွင်ၸိုင်ႈမိူင်းႁူမ်ႈတုမ်ဢမေႇရိၵၢၼ်ႇၶႃႈၼႃႇ ၽွင်းလူင်ၽၢႆႇၽၼ်ႇတႃႇယေးငိုၼ်း လႆႈဢွၵ်ႇမႃးသပ်းၸႅင်ႈၶၢဝ်ႇဝႃႈ ၽူႈယႂ်ႇၵူၼ်းလူင်ၶႃႈၼႃႇ ၽူႈမီးၸၼ်ႉသုင်ၼႂ်းတပ်ႉသိုၵ်းပွင်ၽွၼ်းပၢင်တီႇမူဝ်ႇၶရေႇသီႇမိူင်းယၢင်းၽိူၵ်ႇ DKBA ၼႆႉၼႆ မီးသီႇၵေႃႉၶႃႈ ဢၼ်လႆႈၵဵဝ်ႇၶွင်ႈၸွမ်းၵၢၼ်လွၵ်ႇလႅၼ်ၵိၼ်ငိုၼ်းၼႆႉ ၼၼ်ႉၵေႃႈတေပဵၼ်မိူၼ်ၸိူင်ႉၼင်ႇ သေႃးသတီး သေႃးသဵင်ဝိၼ်း သေႃးသၢၼ်းဢွင်ႇ လႄႈတင်း သၢႆးၵျေႃႇလႃႉ ၶဝ်သီႇၵေႃႉၼႆႉၼႆ မီးလွင်ႈၵဵဝ်ႇၶွင်ႈၵၼ် တၢင်းၵၢၼ်လွၵ်ႇလႅၼ်ၵိၼ်ငိုၼ်းတၢင်းဢွၼ်ႊလၢႆႊၼႆသေ လူင်ပွင်ၸိုင်ႈမိူင်းႁူမ်ႈတုမ်ဢမေႇရိၵၢၼ်ႇၶဝ် လႆႈပိုၼ်ၽၢဝ်ႇလဵဝ်တၢင်းၽိတ်းၵႂႃႇ တႄႉတႄႉဝႃႈဝႃႈၼႆၶႃႈဢေႃႈ။ မိူၼ်ၼင်ႇၼၼ်ၵူၺ်းၼင်ႇၵဝ်ႇၶႃႈ ဢၼ်ပဵၼ်ၸုမ်း BGF ၶဝ်ၼႆႉၶႃႈၼႃႇ ဢၼ်ပဵၼ်လုၵ်ႈၸၢႆးသေႃးၶျိတ်ႉတူႇၶႃႈၼေႃႈ ၸိုဝ်ႈႁွင်ႉဝႃႈ သေႃးထူးဢေႇ ယဝ်ႉၵေႃႈ သေႃးၶျိတ်ႉၶျိတ်ႉ သွင်ၵေႃႉၼႆႉၼႃႇ လူင်ပွင်ၸိုင်ႈမိူင်းဢမေႇရိၵၢၼ်ႇၶဝ်ၵေႃႈ လႆႈပိုၼ်ၽၢဝ်ႇဝႃႈ ပဵၼ်ၵူၼ်းဢၼ်ၵဵဝ်ႇၶွင်ႈၵၢၼ်လွၵ်ႇလႅၼ်ၵိၼ်ငိုၼ်းတၢင်းဢွၼ်ႊလၢႆႊၼႆသေ တုၵ်းယွၼ်းႁႂ်ႈၵူႈၸိုင်ႈမိူင်း သင်ၸိူဝ်ႉဝႃႈ သွင်ၵေႃႉၼႆႉၼႆ ၽၢၼ်ႇၶၢမ်ႈလႅၼ်လိၼ်မိူင်း ၸိုင်ႈမိူင်းလႂ်ၵေႃႈယဝ်ႉၼႆ ၶႂ်ႈႁႂ်ႈၺွပ်းပၼ် လူင်ပွင်ၸိုင်ႈမိူင်းႁူမ်ႈတုမ်ဢမေႇရိၵၢၼ်ႇၶဝ်ၵႂႃႇၼႆ ၼႆၵေႃႈၼႆ လႆႈပိုၼ်ၽၢဝ်ႇၵႂႃႇ မိူဝ်ႈၼႂ်းဝၼ်းထီႉ 5 ဝၼ်း လိူၼ်ထီႉ 5 ပီ 2025 တီႈပူၼ်ႉမႃးၼၼ်ႉၶႃႈဢေႃႈ။ ဢေႃႈၶႃႈ ယၢမ်းတေႃႈလဵဝ်ၼႆႉၵေႃႈၼႆ ၸုမ်းလွၵ်ႇလႅၼ်ၵိၼ်ငိုၼ်းတၢင်းဢွၼ်ႊလၢႆႊၼႆႉၶႃႈၼႃႇ ၽႄႈလၢမ်းထိုင်ၼႂ်းဝဵင်းလူင်ယၢင်ႇၵုင်ႇ လႄႈတင်းဝဵင်းလူင်မၼ်းတလေးၼႆႉၼႆသေတႃႉ ၵူၺ်းၵႃႈဝႃႈ ငဝ်ႈငႃႇၶႃႈမၼ်းတႄႉၵေႃႈ တိုၵ်ႉပဵၼ်တီႈဝဵင်းၸွမ်းလႅၼ်လိၼ်မိူင်းႁူမ်ႈတုမ်မျၢၼ်ႇမႃႇ လႄႈမိူင်းထႆးၼၼ်ႉၶႃႈၼႃႇၼေႃႈ။ ဢေႃႈၶႃႈ ၼႂ်းတွၼ်ႈၼႆႉၵေႃႈ ပဵၼ်တွၼ်ႈဝႃႈ တပ်ႉသိုၵ်းမၢၼ်ႈ တဵၵ်းၸႂ်ႉႁႂ်ႈ တပ်ႉသိုၵ်းပႂ်ႉလႅၼ်လိၼ် မိူင်းယၢင်းၽိူၵ်ႇ BGF လႄႈတင်း တပ်ႉသိုၵ်းပွင်ၽွၼ်းပၢင် တီႇမူဝ်ႇၶရေႇသီႇ မိူင်းယၢင်းၽိူၵ်ႇ DKBA သွင်ၸုမ်းၼႆႉၼႆ ႁႂ်ႈလၢႆႈၶူဝ်းသိုၵ်း ပဵၼ်ၶူဝ်းၶဵဝ် ဢၼ်ဝႃႈၼၼ်ႉၶႃႈဢေႃႈ။ သိုပ်ႇသေၼႆႉၶႃႈ ႁဝ်းၶႃႈ ၶိုၼ်းမႃးထွမ်ႇငိၼ်းတူၺ်း ၶၢဝ်ႇၵဵဝ်ႇၵပ်းလူၺ်ႈ လွင်ႈဢၼ်သိုၵ်းလုၵ်ႉၽိုၼ်ႉ ၼႂ်းတိူင်းပၵူဝ်း ၶႃႈၼႃႇ ၼႆႉၵေႃႈၼႆ ယိုဝ်းတူၵ်းလႆႈ ၸွင်ႈမိၼ်ၶိူင်ႈၸၢၵ်ႈ တပ်ႉသိုၵ်းမၢၼ်ႈၶဝ် လမ်းၼိုင်ႈ ဢၼ်ဝႃႈၼၼ်ႉၶႃႈ။ ၵဵဝ်ႇလူၺ်ႈလွင်ႈၼႆႉၶႃႈ မိူဝ်ႈၼႂ်းဝၼ်းထီႉ 22 ဝၼ်း လိူၼ်ထီႉ 11 ပီ 2025 ၼႆႉ တပ်ႉသိုၵ်းမၢၼ်ႈၶဝ်ၼႆႉ တွၼ်ႈတႃႇသၢႆသိုၵ်း 101 တပ်ႉသိုၵ်းမၢႆ 101 ၶႃႈၼႃႇ တေထူဝ်းသိုၵ်းၶဝ်ႈလႆႈ ၼႂ်းပိုၼ်ႉတီႈ တပ်ႉသိုၵ်းလုၵ်ႉၽိုၼ်ႉၶဝ် ယူႇသၢင်ႈၵိၼ်သဝ်းဝႆႉၼၼ်ႉၼႆ တွၼ်ႈတႃႇတပ်ႉသိုၵ်းမၢၼ်ႈၶဝ်ၼႆႉ တေထူဝ်းသၢႆသိုၵ်းၶဝ်ႈငၢႆႈၼၼ်ႉၼႆ ၶဝ်လႆႈၸႂ်ႉဢဝ် ၸွင်ႈမိၼ်မေႃႇတႃႇ ၶႃႈၼႃႇ တႃႇသွင်လမ်းၶႃႈ ၶဝ်ႈၼႂ်းပိုၼ်ႉတီႈ တပ်ႉသိုၵ်းလုၵ်ႉၽိုၼ်ႉၶဝ် ပၵ်းသဝ်းဝႆႉၼၼ်ႉၶႃႈၼေႃႈ ၼႂ်းၸႄႈဝဵင်းပွၵ်ႉ လႄႈ ၸႄႈဝဵင်းမျႆႇၼၼ်ႉသေ ၵႂႃႇၸွပ်ႇတူၺ်းဝႃႈ ၸုမ်းလုၵ်ႉၽိုၼ်ႉၶဝ် ယူႇတီႈလႂ် ပဵၼ်ၸိူင်ႉႁိုဝ်ၼႆၼၼ်ႉၶႃႈၼႃႇၼေႃႈ။ ၵူၺ်းၵႃႈဝႃႈ ၵူၼ်းမိူင်းၼႂ်းပိုၼ်ႉတီႈလၢတ်ႈဝႃႈ မိူဝ်ႈၼႂ်းဝၼ်းထီႉ 22 ဝၼ်း လိူၼ်ထီႉ 11 ပီ 2025 ၼႆႉ လႆႈႁၼ်တင်းၶိူင်ႈမိၼ် လႆႈႁၼ်တင်းၸွင်ႈမိၼ်ၶိူင်ႈၸၢၵ်ႈၶႃႈၼႃႇ ၸွင်ႈမိၼ်မေႃႇတႃႇၼၼ်ႉၶႃႈၼႃႇၼေႃႈ ၵႂႃႇတႄႉၵေႃႈ ၵႂႃႇသွင်လမ်းၶႃႈ ဝၢႆးသေမိူဝ်ႈၽွင်း ၼႂ်းဝၼ်းလဵဝ်ၼၼ်ႉၵူၺ်းၼင်ႇၵဝ်ႇၶႃႈၼႃႇ ၶၢဝ်းယၢမ်း 5 မူင်းၼၼ်ႉတႄႉၼႆ လႆႈႁၼ်တင်းၸွင်ႈမိၼ်ဢၼ်ပွၵ်ႈၶိုၼ်းမႃးၼႆႉတႄႉ ပွၵ်ႈမႃးလမ်းလဵဝ်ၵူၺ်းယဝ်ႉၶႃႈ ထႅင်ႈလမ်းၼိုင်ႈတႄႉ ဢမ်ႇႁၼ်ၼႆလႄႈ လမ်းၶၢတ်ႈဝႃႈ တပ်ႉသိုၵ်းလုၵ်ႉၽိုၼ်ႉၶဝ် တေယိုဝ်းတူၵ်း ဝႃႈၼင်ႇၼႆၶႃႈဢေႃႈ။ ဝၢႆးသေၽၢႆႇလင်ၼၼ်ႉၶႃႈဢေႃႈ ၵူၼ်းမိူင်းၼႂ်းပိုၼ်ႉတီႈ ၸင်ႇလႆႈၶိုၼ်းႁပ်ႉႁူႉဝႃႈ လွင်ႈတၢင်းဢၼ်ၸွင်ႈမိၼ်ၶိူင်ႈၸၢၵ်ႈ ၵႂႃႇလႆႈၵႂႃႇသွင်လမ်းလႄႈ ၶိုၼ်းပွၵ်ႈမႃးၼိုင်ႈလမ်းၼႆႉတႄႉၼႆ လႆႈထုၵ်ႇတင်း တပ်ႉၵႅတ်ႇၶႄၵူၼ်းမိူင်း ဝဵင်းမျႆႇၶႃႈၼႃႇ ပၵဖ ဢၼ်ၼႆႉၼႆ လႆႈယိုဝ်းတူၵ်းၵႂႃႇပႅတ်ႈၼိုင်ႈလမ်း ဝႃႈၼင်ႇၼႆၶႃႈဢေႃႈ။ ၵူၺ်းၵႃႈဝႃႈ လွင်ႈတၢင်းဢၼ် မုၵ်ႉၸုမ်းၵႅတ်ႇၶႄၵူၼ်းမိူင်း တီႈၸႄႈဝဵင်းမျႆႇ ပၵဖ ၼႆႉၶႃႈၼႃႇ လႆႈယိုဝ်းတူၵ်းၵႂႃႇၼိုင်ႈလမ်းၼႆႉၼႆ ၸွင်ႈမိၼ်တႄႉ လႆႈႁၼ်ယဝ်ႉၶႃႈ ယၢမ်းတေႃႈလဵဝ်ၼႆႉ ၵူၺ်းၵႃႈဝႃႈ ၵူၼ်းႁေႃႈၸွင်ႈမိၼ်တႄႉ ဢမ်ႇပႆႇလႆႈႁၼ်ၼႆလႄႈ တင်းတိုၵ်ႉသိုပ်ႇၶတ်းၸႂ်သေ သွၵ်ႈႁႃတူၺ်းယူႇၼႆၶႃႈဢေႃႈ။ လိူဝ်သေၼၼ်ႉၶႃႈ ၵူၼ်းမိူင်းၸႄႈဝဵင်းမျႆႇ ယင်းသိုပ်ႇလၢတ်ႈၼႄထႅင်ႈဝႃႈ ၸွင်ႈမိၼ်လမ်းဢၼ်တူၵ်းၼႆႉတႄႉၼႆ တပ်ႉသိုၵ်းမၢၼ်ႈၶဝ် ၶီႇမႃးသွင်ၵေႃႉၶႃႈဢေႃႈ။ ၵွပ်ႈပိူဝ်ႈဝႃႈ ၸွင်ႈမိၼ်တူၵ်းယဝ်ႉၼႆလႄႈ ၵူၺ်းၵႃႈဝႃႈ ယၢမ်းတေႃႈလဵဝ် တူဝ်တၢႆၵူၼ်းတႄႉၵေႃႈ ဢမ်ႇလႆႈႁၼ်ၶႃႈ။ ၵူၼ်းတႄႉၵေႃႈ လႅပ်ႈတေတိုၵ်ႉမီးသၢႆၸႂ်ယူႇၼႆလႄႈ ယၢမ်းတေႃႈလဵဝ်ၵေႃႈၼႆ ၸုမ်းပၵဖၶဝ် တိုၵ်ႉသွပ်ႇသွၵ်ႈႁႃဝႃႈ သွင်ၵေႃႉၼႆႉ ပၢႆႈၵႂႃႇမုၵ်းယူႇတီႈလႂ်ၼႆၶႃႈဢေႃႈ။ တီႈၸႄႈဝဵင်းမျႆႇ လႄႈ ၸႄႈဝဵင်းပွၵ်ႉၼႆႉၶႃႈ ပဵၼ်ပိုၼ်ႉတီႈဢၼ် ယၢမ်းတေႃႈလဵဝ်ၶႃႈၼႃႇ ပဵၼ်ပိုၼ်ႉတီႈတပ်ႉသိုၵ်းၶႃႈၼေႃႈ။ ပဵၼ်ပၢင်တိုၵ်းၵေႃႈ ၶႂ်ႈဝႃႈၵူႈဝၼ်းယဝ်ႉၶႃႈ။ လႄႈတင်းတပ်ႉသိုၵ်းမၢၼ်ႈၶဝ်ၵေႃႈၼႆ ၸဝ်ႈႁိူဝ်းမိၼ် လၢႆသႅၼ်းလၢႆပၢၼ်ၶႃႈၼႃႇ မႃးပွႆႇမၢၵ်ႇသႂ်ႇၵေႃႈ ၶႂ်ႈဝႃႈၵူႈဝၼ်းယဝ်ႉၶႃႈ။ သၢႆသိုၵ်းမၢၼ်ႈၶဝ်တႄႉ တေၸႃႉထူဝ်းသိုၵ်းၶဝ်ႈမႃး ၼႂ်းၸႄႈဝဵင်းပွၵ်ႉ လႄႈ ၸႄႈဝဵင်းမျႆႇ ၼႂ်းတိူင်းမၵူၺ်းၼႆႉ မိူဝ်ႈၼႂ်းလိူၼ်ထီႉ 11 ၼႆႉ မိူဝ်ႈၼႂ်းႁူဝ်လိူၼ်ထီႉ 11 ၼႆႉၶႃႈဢေႃႈ။ ယၢမ်းတေႃႈလဵဝ်ၵေႃႈၼႆ တင်းသွင်ၽၢႆႇ တင်းတပ်ႉပၵဖၶဝ် လႄႈတင်းတပ်ႉသိုၵ်းမၢၼ်ႈၶဝ် ၵႆႉၵႆႉလႆႈပဵၼ်ပၢင်တိုၵ်းၵၼ်ယူႇၵူႈဝၼ်းၼႆ ၵူၼ်းမိူင်းၼႂ်းပိုၼ်ႉတီႈ ၸႄႈဝဵင်းမျႆႇၵေႃႉၼိုင်ႈ လၢတ်ႈၼႄၸိူင်ႉၼင်ႇၼႆၶႃႈဢေႃႈ။ မိူၼ်ၼင်ႇၼၼ်ၵူၺ်းၼင်ႇၵဝ်ႇ မိူဝ်ႈၼႂ်းဝၼ်းထီႉ 20 ဝၼ်း လိူၼ်ထီႉ 11 ပီ 2025 ၼႆႉ တင်းတပ်ႉသိုၵ်းမၢၼ်ႈၶဝ် ၸဝ်ႈႁိူဝ်းမိၼ် ၵႂႃႇပွႆႇမၢၵ်ႇသႂ်ႇတီႈဝၢၼ်ႈၵၢၼ်ႇၵီး ၸႄႈဝဵင်းမျႆႇ တိူင်းမၵူၺ်းၼၼ်ႉသေ ဢၼ်ၼၼ်ႉၵေႃႈၼႆ ႁဵတ်းႁႂ်ႈၵူၼ်းမိူင်းလႆႈလူႉသဵင်ႈသၢႆၸႂ်ၵႂႃႇႁႃႈၵေႃႉၼၼ်ႉ ပႃးလုၵ်ႈဢွၼ်ႇသၢမ်ၵေႃႉၼႆ ယဝ်ႉၵေႃႈလႆႈမီးလွင်ႈတုမ်ႉတိူဝ်ႉမၢတ်ႇၸဵပ်းၸွမ်းထႅင်ႈတင်းၼမ် ဝႃႈၼင်ႇၼႆၶႃႈဢေႃႈ။ ဢေႃႈၶႃႈ ၼႂ်းတွၼ်ႈၼႆႉၵေႃႈ ပဵၼ်တွၼ်ႈဢၼ်ဝႃႈ သိုၵ်းလုၵ်ႉၽိုၼ်ႉ တိူင်းပၵူဝ်းၶႃႈၼႃႇ ယိုဝ်းတူၵ်းလႆႈ ၸွင်ႈမိၼ်ၶိူင်ႈၸၢၵ်ႈ တပ်ႉသိုၵ်းမၢၼ်ႈၶဝ် ဢၼ်ဝႃႈၼၼ်ႉၶႃႈဢေႃႈ။ ၶၢဝ်ႇငၢဝ်းၼႂ်းတွၼ်ႈၼႆႉၵေႃႈ တေမီးၸိူင်ႉၼင်ႇၼႆၶႃႈ။ ၵမ်းလိုၼ်းသုတ်းၼႆႉၼႆ သင်ၸိူဝ်ႉဝႃႈ ပီႈၼွင်ႉၶဝ် ၶႂ်ႈပၼ်တၢင်းႁၼ်ထိုင်ၸိူင်ႉႁိုဝ်ၼႆၵေႃႈ တႅမ်ႈဝႆႉပၼ်တီႈၶွမ်ႇမႅၼ်ႉလႆႈၶႃႈၼႃႇ။ လႄႈ သင်ၸိူဝ်ႉဝႃႈ ပီႈၼွင်ႉၶဝ် ပႆႇလႆႈတိတ်းတၢမ်းပၼ်ပေႃးၼႆၸိုင် ၼင်ႇႁိုဝ်ပီႈၼွင်ႉၶဝ် ပေႃးတေဢမ်ႇလူတ်းႁၢမ်း ၶၢဝ်ႇငၢဝ်းလီလီ ၶၢဝ်ႇငၢဝ်းၶိုၵ်ႉတွၼ်းၼႆၼၼ်ႉ ယွၼ်းတၢင်းႁူမ်ႈမိုဝ်းပီႈၼွင်ႉၶဝ် ၶႅၼ်းတေႃႈ ၸွႆႈၼဵၵ်းတိတ်းတၢမ်း သပ်ႉသၶရၢႆႉ ဝႆႉပၼ်သေၵမ်းၶႃႈ။ မႂ်ႇသုင်ၶႃႈ။